မႂ်ႇသုင်ၶႃႈ မႂ်ႇသုင်ႁူမ်ၸူမ်းႁပ်ႉတွၼ်ႈပီႈၼွင်ႉႁဝ်းၶႃႈ တင်းမူတ်းတင်းသဵင်ႈ တီႈၶဝ်ႈမႃးပၼ်ဢဵၼ်ပၼ်ႁႅင်းတူၺ်းဝီႇတီႇဢူဝ်ႇၶႃႈႁဝ်း ၽၢၼ်ႇတၢင်းၶျွင်ႈယူႇထုပ်ႉ လႄႈ တၢင်းၽဵတ်ႉၾဵတ်ႉပုၵ်ႉၶႃႈႁဝ်းၼႆႉၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ မႃးထူပ်းၵၼ်ထႅင်ႈယဝ်ႉၼႆႉၶႃႈၼေႃႈ။ ဢေႃႈၶႃႈ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ တေမီးၶၢဝ်ႇလီမႃးမွၵ်ႇလၢတ်ႈပၼ်ပီႈၼွင်ႉႁဝ်းၶႃႈၼႆႉၶႃႈၼေႃႈ။ ၵူႈပၢတ်ႈပၢတ်ႈတႄႉၵေႃႈ ပေႃးဝႃႈၶႃႈမႃးဢဝ်ဝီႇတီႇဢူဝ်ႇလူင်းၼႆၵေႃႈ တေပဵၼ်ၵဵဝ်ႇၵပ်းႁဵၼ်းသွၼ်လိၵ်ႈထႆးၼႆႉၶႃႈၼေႃႈ၊ လိၵ်ႈထႆးၸၼ်ႉငဝ်ႈၼႆႉၶႃႈ။ ၵူၺ်းၵႃႈဝႃႈ ဝၼ်းမိူဝ်ႈၼႆႉတႄႉၵေႃႈ ဢမ်ႇၸႂ်ႈႁဵၼ်းလိၵ်ႈထႆးၼႆႉၶႃႈၼေႃႈ။ ဢေႃႈၶႃႈ ၶႃႈႁဝ်းတေပိုတ်ႇႁပ်ႉသွၼ်လိၵ်ႈထႆးၼႆႉၶႃႈၼေႃႈ၊ လိၵ်ႈထႆးၸၼ်ႉငဝ်ႈၼႆႉၶႃႈ။ သင်ၸိူဝ်ႉဝႃႈ ပီႈၼွင်ႉႁဝ်းၶႃႈ ၽႂ်ၽူႈလႂ်ၵေႃႉလႂ် သူၼ်ၸႂ်ၼႆႉၶႃႈၼေႃႈ၊ ပယၢမ်းႁဵၼ်းႁေပွၵ်ႈၼႆ ပေႃးဝႃႈၶႂ်ႈၶဝ်ႈမႃးႁဵၼ်းၸွမ်းၼႆၵေႃႈ ထၢမ်မႃးလႆႈၼႆႉၶႃႈၼေႃႈ၊ တီႈတၢင်းၾဵတ်ႉပုၵ်ႉၶႃႈႁဝ်းၼႆႉၶႃႈၼေႃႈ။ ၵေႃႈတေႁပ်ႉပီႈၼွင်ႉႁဝ်းၶႃႈၼႆႉ တႃႇ 25 ၵေႃႉၼႆႉၶႃႈၼေႃႈ။ ပေႃးဝႃႈပီႈၼွင်ႉႁဝ်းၶႃႈ ၶႂ်ႈႁဵၼ်းလိၵ်ႈထႆးၼႆႉၶႃႈၼေႃႈ၊ ပေႃးဝႃႈၸႃႉၸိူဝ်း ပယၢမ်းႁဵၼ်းႁေပွၵ်ႈၼႆႉၶႃႈၼေႃႈ၊ ပယၢမ်းႁဵၼ်းႁေပွၵ်ႈယဝ်ႉၵေႃႈ ဢမ်ႇၼၼ်ၵေႃႈ ယၢမ်ႈႁဵၼ်းမႃးယဝ်ႉ ပႆႇပေႃးပွင်ႇၸႂ်လီၼႆ ၶႂ်ႈမႃးႁဵၼ်းထႅင်ႈၼႆၵေႃႈ မႃးႁဵၼ်းလႆႈယူႇၼႆၶႃႈၼေႃႈ။ ၶႃႈႁဝ်းတေပိုတ်ႇသွၼ်လိၵ်ႈထႆးၼႆၶႃႈၼေႃႈ၊ ၵေႃႈတေပဵၼ်ၸၼ်ႉငဝ်ႈၼႆၶႃႈၼေႃႈ၊ တေဢဝ်ၵေႃႉၵႆႇၶေႃၶႆႇၵႂႃႇၼႆၶႃႈၼေႃႈ၊ ၵေႃႈတေသွၼ်ပႃးမူတ်းမူတ်းၼႆၶႃႈၼေႃႈ။ ၵေႃႉၵႆႇၶေႃၶႆႇ ယဝ်ႉၵေႃႈမႃးထႅင်ႈသရႃႇမၼ်း ဝၼ်းၼယုၵ်ႉႁိုဝ်ၼႆၶႃႈၼေႃႈ။ ဢမ်ႇၼၼ်ၵေႃႈ ပေႃးတၢင်းတႆးၶႃႈၵေႃႈ တူၼ်းသဵင်ၼၼ်ႉၶႃႈၼေႃႈ၊ ယဝ်ႉၵေႃႈမႃးထႅင်ႈ သဵင်သုင်ၵၢင်တႅမ် မႃႇတြႃႇပႅတ်ႇမႄႈ ၸႃႉၵႃႈၸိူဝ်းၼႆႉၶႃႈၼေႃႈ၊ ၶူပ်းၵႃႉမႆႉထႄႉဝႃႈ ၸႃႉၵႃႈၸိူဝ်းၼႆႉၶႃႈၼေႃႈ၊ ယဝ်ႉၵေႃႈသဵင်ႁေႃႁိပ်ႇၼမ်းၼႃႈ ဢေႃးဢၢင်ႇၼမ်းၼႃႈ ၸႃႉၵႃႈၸိူဝ်းၼႆႉၶႃႈၼေႃႈ။ ႁဝ်းၶႃႈၵေႃႈတေလႆႈႁဵၼ်းၵၼ်ၼႆၶႃႈၼေႃႈ။ ပေႃးဝႃႈပီႈၼွင်ႉၶႃႈ ၽႂ်ၽူႈလႂ်ၵေႃႉလႂ် သူၼ်ၸႂ်ၼႆၵေႃႈ ၶဝ်ႈမႃးႁဵၼ်းလႆႈၼႆၶႃႈၼေႃႈ။ ၶႃႈတေႁပ်ႉတႃႇ 25 ၵေႃႉၼႆၶႃႈၼေႃႈ။ ၶၢဝ်းယၢမ်းႁပ်ႉလုၵ်ႈႁဵၼ်းတႄႉၵေႃႈ တင်ႈတႄႇဢဝ်ဝၼ်းထီႉ 11 ၼႆၶႃႈၼေႃႈ၊ ဝၼ်းထီႉ 11 ထိုင်ဝၼ်းထီႉ 20 ၼႆၶႃႈၼေႃႈ၊ ၼႂ်းလိူၼ်ၼႆႉၶႃႈၼေႃႈ၊ ၼႂ်းလိူၼ်ၼႆႉၼႆၶႃႈ။ ပေႃးဝႃႈ ဝၼ်းထီႉ 20 ပေႃးဝႃႈ ပိၵ်ႉႁပ်ႉယဝ်ႉၼႆၵေႃႈ ဝၼ်းထီႉ 21 မႃးၵေႃႈ ႁဝ်းၶႃႈတေလိူမ်ႈတေႁဵၼ်းၵႂႃႇယဝ်ႉၼႆၶႃႈၼေႃႈ။ ၶႃႈႁဝ်းတေသွၼ်ၽၢၼ်ႇလၢႆးၼႆၶႃႈၼေႃႈ။ ပေႃးဝႃႈပီႈၼွင်ႉၶႃႈ ၵေႃႉလႂ်တေၶဝ်ႈမႃးႁဵၼ်းၼႆၵေႃႈ ဢွၼ်တၢင်းၵေႃႈ ပီႈၼွင်ႉၶႃႈၵေႃႈ တၢဝ်းလူတ်ႇလၢႆးဝႆႉၼၼ်ႉၶႃႈၼေႃႈ။ မၼ်းၵေႃႈ ပီႈၼွင်ႉၶႃႈၵေႃႈ ယၢမ်ႈၸႂ်ႉၵၼ်ယူႇၵူႈၵေႃႉၼႆၶႃႈၼေႃႈ။ ၶႃႈႁဝ်းတေသွၼ်ၽၢၼ်ႇဢၼ်ၼၼ်ႉၼႆၶႃႈၼေႃႈ၊ ၽၢၼ်ႇလၢႆး ယဝ်ႉၵေႃႈ သွၼ်ၼိူဝ်ဢွၼ်ႇလၢႆးၼႆၶႃႈၼေႃႈ။ ဢၼ်ၼႆႉၵေႃႈ ပီႈၼွင်ႉၶႃႈ ၽႂ်ၽူႈလႂ်သူၼ်ၸႂ်ၼႆၵေႃႈ ၶဝ်ႈမႃးႁဵၼ်းလႆႈၼႆၶႃႈၼေႃႈ။ ၵေႃႈၸိုဝ်ႈၾဵတ်ႉပုၵ်ႉၶႃႈႁဝ်းၵေႃႈ မီးၸိုဝ်ႈဝႃႈ ၼွင်ႉၼွင်ႉ ဢၼ်ၼၼ်ႉၶႃႈၼေႃႈ။ ၵေႃႈဢၼ်တီႈပီႈၼွင်ႉၶႃႈႁၼ် မီးဝႆႉယူႇတီႈၼႃႈၸေႃး တီႈၶလိပ်ႉဝီႇတီႇဢူဝ်ႇၶႃႈၼႆႉၼႆၶႃႈၼေႃႈ၊ ၵေႃႈတေပဵၼ်ၸိုဝ်ႈဢၼ်ၼႆႉၼႆၶႃႈၼေႃႈ။ ပေႃးပီႈၼွင်ႉၶႃႈ တႅမ်ႈၶဝ်ႈၵႂႃႇ ဢၼ်ၼႆႉၵေႃႈ တေႁၼ်ယူႇၼႆၶႃႈၼေႃႈ။ ၵေႃႈတေမီး ႁၢင်ႈၶႃႈၵေႃႈ တေသႂ်ႇၸိူင်ႉၼႆၶႃႈၼေႃႈ၊ တေပဵၼ်ၶူဝ်းတႆး ယဝ်ႉၵေႃႈ သႂ်ႇၶဵၼ်းႁူဝ်ၸိူင်ႉၼႆၶႃႈၼေႃႈ။ ယဝ်ႉၵေႃႈ ဝၼ်းတေပိုတ်ႇႁဵၼ်းၵေႃႈ ဝၼ်းထီႉ 21 ၼၼ်ႉၶႃႈၼေႃႈ။ ယဝ်ႉၵေႃႈ ၶၢဝ်းယၢမ်းႁဵၼ်းၵေႃႈ ဝၼ်းႁဵၼ်းၶႃႈၼေႃႈ။ ဝၼ်းႁဵၼ်းၼႆႉ ႁဝ်းၵေႃႈတေႁဵၼ်း ဝၼ်းၸၼ်ထိုင်ဝၼ်းၽတ်းၼႆၶႃႈၼေႃႈ။ ႁဵၼ်းတႃႇၸၼ် ဢင်းၵၢၼ်း ပုတ်ႉ ၽတ်းၼႆႉ ႁဝ်းႁဵၼ်းတႃႇ 4 ဝၼ်းၼႆၶႃႈၼေႃႈ။ ႁဵၼ်းၵၢင်ၶိုၼ်းၼႆၶႃႈၼေႃႈ။ ၵေႃႈမႅၼ်ႈၽွင်းၶၢဝ်းယၢမ်းပီႈၼွင်ႉၶႃႈ ပေႃးဝႃႈၵၢင်ဝၼ်းမႃးၼႆၵေႃႈ ႁဝ်းၶႃႈၵေႃႈႁဵတ်းၵၢၼ်ၶႃႈၼေႃႈ။ ၵၢင်ၶိုၼ်းမႃးၼႆၵေႃႈ ႁဝ်းၶႃႈၵေႃႈ ဝႆႉၶၢဝ်းယၢမ်းသေၵေႃႈ မႃးႁဵၼ်းလိၵ်ႈၼႆၶႃႈၼေႃႈ။ ဢၼ်ၼႆႉတႄႉၵေႃႈ သင်ထုၵ်ႇသင်တေႃႇ ၸွမ်းၸႃႉၸိူဝ်းပီႈၼွင်ႉႁဝ်းၶႃႈ ယူႇၵႆ ဢမ်ႇလႆႈယူႇၼႂ်းၵဵင်းမႆႇ ယူႇတႄႉယူႇၼႂ်းဝဵင်းၵဵင်းမႆႇယူႇ ၵူၺ်းၵႃႈဝႃႈ ဢမ်ႇယူႇၵႆၼႆၶႃႈၼေႃႈ၊ ယူႇတၢင်ႇၸႄႈဝဵင်းၼႆၶႃႈၼေႃႈ။ မိူၼ်ၸိူင်ႉဝႃႈ ယူႇလွႆသၵဵတ်းႁႃႉ ယူႇမိူင်းၽၢင်ႁႃႉ ၼႆၶႃႈၼေႃႈ၊ ယူႇသၢႆးပၵ်းၵၢၼ်းႁႃႉ ယူႇတၢင်းသႃရၽီးႁႃႉ ၼႆၶႃႈၼေႃႈ၊ ယူႇတၢင်းမႄႈလိမ်းႁႃႉၼႆ တီႈယူႇၵႆၵႆၼႆၶႃႈၼေႃႈ။ ပေႃးယူႇၸမ်ၸမ်တႄႉၵေႃႈ ၵမ်ႈၼမ်တႄႉၵေႃႈ ပီႈၼွင်ႉၶႃႈ တေမႃးႁဵၼ်း ပေႃးဝၼ်းဢႃးတိတ်ႉၼႆၵေႃႈ တေမႃးႁဵၼ်းတီႈဝတ်ႉသူၼ်လွၵ်ႇၼႆၶႃႈၼေႃႈ။ ပီႈၼွင်ႉၶႃႈၵေႃႈ တေႁၼ်ၼႂ်းၶၢဝ်ႇယူႇၼႆၶႃႈၼေႃႈ။ ဢၼ်ၼၼ်ႉတႄႉၵေႃႈ ပေႃးဝႃႈဢမ်ႇလႆႈယုတ်းဝၼ်းဢႃးတိတ်ႉၵေႃႈ ဢမ်ႇၸၢင်ႈႁႂ်ႈႁဵၼ်းၼႆၶႃႈၼေႃႈ။ ၵူၺ်းၵႃႈဝႃႈ ဢၼ်ၶႃႈတေမႃးပိုတ်ႇႁဵၼ်းၼႆႉတႄႉၵေႃႈ မၼ်းၵေႃႈႁဵၼ်းလႆႈယူႇတႃႇသေႇၼႆၶႃႈၼေႃႈ။ ပေႃးဝႃႈပီႈၼွင်ႉၶႃႈ ႁဵတ်းၵၢၼ်ၵၢင်ဝၼ်းတႄႉၵေႃႈ ႁဵၼ်းလႆႈယူႇၼႆၶႃႈၼေႃႈ။ ပေႃးဝႃႈပီႈၼွင်ႉၶႃႈ ႁဵတ်းၵၢၼ်ၵၢင်ၶိုၼ်းတႄႉၵေႃႈ ဢမ်ႇၸၢင်ႈႁႂ်ႈမႃးႁဵၼ်းၼႆၶႃႈၼေႃႈ။ ပေႃးဝႃႈပီႈၼွင်ႉၶႃႈ ႁဵတ်းၵၢၼ်ၵၢင်ဝၼ်းတႄႉၵေႃႈ ပေႃးဝႃႈ 5 မူင်းၼႆၵေႃႈ လိုဝ်ႈၵႂႃႇယဝ်ႉၼႆၵေႃႈ ဢၢပ်ႇၼမ်ႉဢၢပ်ႇသင်သေၼႆၵေႃႈ 6 မူင်းၼႆၵေႃႈ ၵိၼ်ၶဝ်ႈၵိၼ်ၼမ်ႉယဝ်ႉၼႆၵေႃႈ မွၵ်ႈ 7 မူင်းၼႆၶႃႈၼေႃႈ။ ၶႃႈၵေႃႈတေသွၼ် တင်ႈတႄႇဢဝ် 7 မူင်း ႁူဝ်ၶမ်ႈၼႆၶႃႈၼေႃႈ။ ၵေႃႈပဵၼ် 19 ၼႆၶႃႈၼေႃႈ။ ပေႃးတၢင်းမိူင်းထႆးၶႃႈၼေႃႈ 19 ၵေႃႈပဵၼ် 1 ထုမ်ႈၼႆၶႃႈၼေႃႈ။ ပေႃးတၢင်းမိူင်းထႆးၶႃႈၼေႃႈ။ ၵေႃႈပဵၼ် 7 မူင်းၵၢင်ၶမ်ႈ ထိုင် 8 မူင်းၵၢင်ၶမ်ႈ ၼႆၶႃႈၼေႃႈ။ ပေႃးတၢင်းထႆးၵေႃႈ 1 ထုမ်ႈ ထိုင် 2 ထုမ်ႈၶိုင်ႈ ၼႆၶႃႈၼေႃႈ။ ဢၼ်ၼႆႉ ပီႈၼွင်ႉၶႃႈ ႁဝ်းၶႃႈတေမႃးႁဵၼ်းၵၼ်ၼႆၶႃႈ။ ဢမ်ႇၼၼ်ၵေႃႈ ပေႃးပီႈၼွင်ႉၶႃႈ ႁႃၶဝ်ႈၵႂႃႇတူၺ်းၼႂ်းၾဵတ်ႉပုၵ်ႉ တႅမ်ႈၸိုဝ်ႈၼႆႉ ဢမ်ႇႁၼ်ၼႆၵေႃႈ ထူဝ်းတိတ်းတေႃႇမႃးတီႈၶႃႈၵေႃႈလႆႈၼႆၶႃႈၼေႃႈ။ ၼႆႉၵေႃႈပဵၼ်မၢႆၾူင်းၶႃႈႁဝ်းၼႆၶႃႈၼေႃႈ၊ 062-283-4421 ၼႆၶႃႈၼေႃႈ။ ၵေႃႈတိတ်းတေႃႇမႃးတၢင်းပိူဝ်းထူဝ်းၼႆၵေႃႈလႆႈၼႆၶႃႈၼေႃႈ။ ဢမ်ႇၼၼ်ၵေႃႈ ပေႃးပီႈၼွင်ႉၶႃႈ ၸႂ်ႉဝႆႉလၢႆးယူႇၼႆၵေႃႈ ပီႈၼွင်ႉၶႃႈ ၶဝ်ႈၵႂႃႇတီႈလၢႆးၶႃႈၼေႃႈ။ ယဝ်ႉၵေႃႈ ၵႂႃႇႁႃၼၼ်ႉၶႃႈၼေႃႈ၊ ၵႂႃႇသွၵ်ႈႁႃတီႈ ဢၼ်တီႈပိူၼ်ႈတႃႇတေႁႃၵူၼ်းၼၼ်ႉၶႃႈၼေႃႈ။ ၵေႃႈဢဝ်ပိူဝ်းထူဝ်းၶႃႈၼႆႉသႂ်ႇၼႆၵေႃႈ ပီႈၼွင်ႉ မၼ်းၵေႃႈတေၶိုၼ်ႈတီႈပီႈၼွင်ႉၶႃႈၼႆၶႃႈၼေႃႈ။ ၵေႃႈတေႁၼ်ႁၢင်ႈၶႃႈႁဝ်း ထၢႆႇဝႆႉပဵၼ်ၼမ်ႉ တၢင်းလင်ပဵၼ်ၼမ်ႉတူၵ်းၼႆၶႃႈၼေႃႈ။ ၵေႃႈပီႈၼွင်ႉၶႃႈ တေႁၼ်ၶႃႈႁဝ်းယူႇၼႆၶႃႈၼေႃႈ။ ၵေႃႈသႂ်ႇဝႆႉ ၽႃႈပၢႆႉၶေႃးလၢႆးလၢႆးၼၼ်ႉၶႃႈၼေႃႈ။ ပီႈၼွင်ႉၶႃႈ တေႁၼ်ယူႇၼႆၶႃႈၼေႃႈ။ ပေႃးဝႃႈၵႂႃႇတူၺ်းတၢင်းလၢႆးၼႆၶႃႈၼေႃႈ၊ တီႈၶျွင်ႈယူႇထုပ်ႉၶႃႈႁဝ်းသေဢမ်ႇဝႃႈ တီႈၽဵတ်ႉၾဵတ်ႉပုၵ်ႉၶႃႈႁဝ်းသေဢမ်ႇဝႃႈၵေႃႈ ပိုတ်ႇသွၼ်ဝႆႉယူႇၼႆၶႃႈၼေႃႈ။ ၵူၺ်းၵႃႈဝႃႈ ဢၼ်ၼၼ်ႉတႄႉၵေႃႈ ၶႃႈႁဝ်းႁဵတ်းပဵၼ်ၶလိပ်ႉဝီႇတီႇဢူဝ်ႇ ယဝ်ႉၵေႃႈ ဢဝ်လူင်းပဵၼ်တွၼ်ႈပဵၼ်တွၼ်ႈၼႆၶႃႈၼေႃႈ။ ဢၼ်ၼၼ်ႉတႄႉၵေႃႈ မၼ်းတေႁိုင်ဢိတ်းၼိုင်ႈၼႆၶႃႈၼေႃႈ။ ၵွပ်ႈဝႃႈ မၼ်းပဵၼ်ၶလိပ်ႉဝီႇတီႇဢူဝ်ႇၼႆ တေလႆႈထၢႆႇ ထၢႆႇယဝ်ႉၵေႃႈ တေလႆႈမႃးတတ်းတေႃႇထႅင်ႈၼႆၶႃႈၼေႃႈ။ ၵေႃႈတေလႆႈၸႂ်ႉၶၢဝ်းယၢမ်းဢိတ်းၼိုင်ႈၼႆၵေႃႈ ၼိုင်ႈဢႃးတိတ်ႉၼႆႉ လႆႈဢဝ်လူင်းပဵၼ် ၼိုင်ႈၶလိပ်ႉ ၼိုင်ႈၶလိပ်ႉ ၼိုင်ႈပုၵ်ႈ ၼိုင်ႈပုၵ်ႈၼႆၶႃႈၼေႃႈ။ ပေႃးၵေႃႈ ၼိုင်ႈဢႃးတိတ်ႉသွင်ပုၵ်ႈၼႆၶႃႈၼေႃႈ။ မၼ်းတေလႆႈၸိူင်ႉၼၼ်ၵူၺ်းၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၶႃႈၵေႃႈႁဵတ်းၵၢၼ်ၵၢင်ဝၼ်းမိူၼ်ၵၼ်ၼႆၶႃႈၼေႃႈ။ ၵူၺ်းၵႃႈဝႃႈ ပေႃးပီႈၼွင်ႉၶႃႈ ၸႃႉၸိူဝ်းမႃးႁဵၼ်းတီႈၶျွင်ႈယူႇထုပ်ႉၶႃႈသေဢမ်ႇဝႃႈ တီႈၽဵတ်ႉၾဵတ်ႉပုၵ်ႉၶႃႈသေဢမ်ႇဝႃႈၼႆၶႃႈၼေႃႈ။ ပေႃးဝႃႈ ႁဵၼ်းတီႈၼၼ်ႈၼႆ မေႃတႄႉမေႃ ၵူၺ်းၵႃႈဝႃႈ ပေႃးဢမ်ႇပွင်ႇၸႂ်ဝၢင်းဢၼ်ၼႆႉ ဢမ်ႇၸၢင်ႈထၢမ်ၼႆၵေႃႈ မၼ်းယၢပ်ႇၼႆၶႃႈၼေႃႈ။ ၵေႃႈပေႃးၸိူင်ႉၼၼ်ၵေႃႈ ပီႈၼွင်ႉၶႃႈ ၶဝ်ႈမႃးႁဵၼ်းဢွၼ်ႇလၢႆးၸွမ်းၶႃႈၼႆၶႃႈၼေႃႈ။ ပေႃးဝႃႈမႃးႁဵၼ်းဢွၼ်ႇလၢႆးၸွမ်းၶႃႈတႄႉၵေႃႈ ဢၼ်လႂ်ပီႈၼွင်ႉၶႃႈ ဢမ်ႇပွင်ႇၸႂ်ၼႆၵေႃႈ ထၢမ်မႃးလႆႈၵမ်းလဵဝ်ၶႃႈၼေႃႈ။ ထၢမ်မႃးလႆႈၵမ်းလဵဝ်ၶႃႈ။ တူဝ်ၼႆႉဝႃႈၸိူင်ႉႁိုဝ် လၢႆးတႅမ်ႈ တႅမ်ႈၸိူင်ႉႁိုဝ် တီႈပွင်ႇဝႃႈၸိူင်ႉႁိုဝ် ႁဝ်းတေလႆႈၸႂ်ႉၸိူင်ႉႁိုဝ်ၼႆၵေႃႈ ပီႈၼွင်ႉၶႃႈ ၶႂ်ႈႁူႉၶႂ်ႈမေႃ ၸိူင်ႉႁိုဝ် ဢမ်ႇပွင်ႇၸႂ်ၼႆၵေႃႈ ထၢမ်မႃးလႆႈၼႆၶႃႈၼေႃႈ။ ၶႃႈၵေႃႈတေမႃးတွပ်ႇပၼ် တေမႃးတွပ်ႇပၼ်ၸႂ်ၶႃႈၼေႃႈ။ တေတွပ်ႇပၼ်ၼႂ်းလၢႆး မိူၼ်ၸိူင်ႉဝႃႈ ပေႃးဝႃႈႁဝ်းၶႃႈမႃးႁဵၼ်းၼေႃႈ ပိုတ်ႇႁဵၼ်းၼေႃႈၼႆၵေႃႈ ၵေႃႈတေႁၼ်ၼႃႈၵၼ်ၼႆၶႃႈၼေႃႈ။ ယဝ်ႉၵေႃႈ တေလၢတ်ႈၼႄ တေသပ်းလႅင်းၼႄၼႆၶႃႈၼေႃႈ။ ၵေႃႈတေလၢတ်ႈၼႄပီႈၼွင်ႉၶႃႈ သပ်းလႅင်းၼႄၵၼ်ၼႆၶႃႈၼေႃႈ။ ၵေႃႈပိူဝ်ႈၸိူင်ႉၼၼ်လႄႈ သင်ၸိူဝ်ႉဝႃႈ ပီႈၼွင်ႉၶႃႈ ၽႂ်ၽူႈလႂ်ၵေႃႉလႂ် သူၼ်ၸႂ် ၶႂ်ႈၶဝ်ႈမႃးႁဵၼ်းၸွမ်း ၶႂ်ႈၶဝ်ႈမႃးႁဵၼ်းလိၵ်ႈထႆးၼႆၵေႃႈ တၢင်းဢွၼ်ႇလၢႆးၶႃႈၼေႃႈ။ တီႈၶႃႈၼႆႉၵေႃႈ တၵ်ႉထၢမ်မႃးလႆႈၼႆၶႃႈၼေႃႈ။ ၶႃႈႁပ်ႉတႃႇ 25 ၵေႃႉၼႆၶႃႈၼေႃႈ။ ပေႃးဝႃႈႁပ်ႉၼမ်ၼႃႇပူၼ်ႉတီႈၼႆ ႁပ်ႉတႄႉႁပ်ႉလႆႈၶႃႈၼေႃႈ။ ၵူၺ်းၵႃႈဝႃႈ ပေႃးဝႃႈႁပ်ႉၼမ်ၼႃႇၼႆ မၼ်းၸင်ႇဝႃႈ မၼ်းတေဢမ်ႇထူဝ်ႈထိုင်ၼၼ်ႉၶႃႈၼေႃႈ။ ပေႃးဝႃႈၶဝ်ႈမႃးႁဵၼ်းၼေႃႈ ၵမ်းၼၼ်ႉ ႁႂ်ႈထၢမ်ၸေးၵႂႃႇၵူႈၵေႃႉၼႆႉ မၼ်းတေလႆႈၸႂ်ႉၶၢဝ်းယၢမ်းၼၼ်ႉၶႃႈၼေႃႈ။ ယဝ်ႉၵေႃႈ ၵူဝ်ပီႈၼွင်ႉၶႃႈဢမ်ႇလႆႈၼၼ်ႉၶႃႈၼေႃႈ။ ပိူင်လူင်တႄႉၵေႃႈ မီးလၢႆၵေႃႉၵေႃႈယဝ်ႉၼႆၶႃႈၼေႃႈ။ မီးႁႃႈၵေႃႉၵေႃႈ သွၼ်ႁႃႈၵေႃႉ၊ မီးၵေႃႉလဵဝ်ၵေႃႈ သွၼ်ၵေႃႉလဵဝ်၊ မီးသွင်ၵေႃႉၵေႃႈ သွၼ်သွင်ၵေႃႉၼႆၶႃႈၼေႃႈ။ ပိူင်လူင်တႄႉၵေႃႈ ၶႂ်ႈႁႂ်ႈပီႈၼွင်ႉၶႃႈလႆႈၼႆၶႃႈၼေႃႈ။ ၶႂ်ႈပီႈၼွင်ႉၶႃႈပွင်ႇၸႂ်ယဝ်ႉၵေႃႈ ပေႃးဝႃႈမႃးႁဵၼ်းယဝ်ႉမေႃၼႆၵေႃႈ ႁဵၼ်းယဝ်ႉၵႂႃႇယဝ်ႉၼႆၵေႃႈ ႁႂ်ႈဢဝ်ၵႂႃႇၸႂ်ႉလႆႈ ဢၢၼ်ႇလႆႈ တႅမ်ႈလႆႈၼႆၶႃႈၼေႃႈ။ မၼ်းၸိူင်ႉမိူၼ်တႅမ်ႈဝႃႈ ၵႂႃႇၸွမ်းတႃႈၸွမ်းတၢင်းၼႆၵေႃႈ ႁၼ်ပိူၼ်ႈတႅမ်ႈဝႆႉၵေႃႈ ႁႂ်ႈႁဝ်းဢၢၼ်ႇလႆႈၼႆၶႃႈၼေႃႈ။ ယဝ်ႉၵေႃႈ ပေႃးပိူၼ်ႈၸႂ်ႉတႅမ်ႈၸိုဝ်ႈႁဝ်းဢႃႈ ပိူၼ်ႈၸႂ်ႉတႅမ်ႈသင်ၵေႃႈ ႁႂ်ႈႁဝ်းၵႂႃႇတႅမ်ႈလႆႈၼႆၶႃႈၼေႃႈ။ ၵေႃႈတေၶတ်းၸႂ်သွၼ်ပၼ်ပီႈၼွင်ႉၶႃႈၼႆၶႃႈၼေႃႈ။ ၵေႃႈသင်ၸိူဝ်ႉပီႈၼွင်ႉၶႃႈ ၽႂ်ၵေႃႈလႆႈ ၶႂ်ႈၶဝ်ႈမႃးႁဵၼ်းၸွမ်းၼႆၵေႃႈ တၵ်ႉထၢမ်မႃးလႆႈၼႆၶႃႈၼေႃႈ။ ဢေႃႈၶႃႈ ၼႆႉၵေႃႈတေပဵၼ်ၶၢဝ်ႇငၢဝ်းလီ မႃးၽၢၵ်ႇတွၼ်ႈထိုင်ပီႈၼွင်ႉၶႃႈ ၽူႈတီႈမႃးလဵပ်ႈႁဵၼ်း ပၼ်ႁႅင်းတူၺ်းဝီႇတီႇဢူဝ်ႇၶႃႈ တီႈတၢင်းၶျွင်ႈယူႇထုပ်ႉၶႃႈသေဢမ်ႇဝႃႈ တီႈတၢင်းၽဵတ်ႉၾဵတ်ႉပုၵ်ႉၶႃႈသေဢမ်ႇဝႃႈၼႆၶႃႈၼေႃႈ။ ၵေႃႈပီႈၼွင်ႉၶႃႈ ပေႃးဝႃႈသူၼ်ၸႂ်ၶႂ်ႈႁဵၼ်းၼႆၵေႃႈ မႃးထၢမ်ၶဝ်ႈမႃးလႆႈၼႆၶႃႈၼေႃႈ။ တၵ်ႉမႃးလႆႈတီႈၽဵတ်ႉၶႃႈသေဢမ်ႇဝႃႈ တီႈပိူဝ်းထူဝ်းမၢႆၾူင်းၶႃႈသေဢမ်ႇဝႃႈၼႆၶႃႈၼေႃႈ။ ၵေႃႈထၢမ်မႃးလႆႈယူႇၼႆၶႃႈ။ ဢေႃႈၶႃႈ ယိၼ်းၸူမ်းပီႈၼွင်ႉၶႃႈ ၵူႈၵူႈၵေႃႉၼႆၶႃႈၼေႃႈ တီႈၶဝ်ႈမႃးပၼ်ၼႅင်ပၼ်ႁႅင်းၶႃႈၼေႃႈ။ ဝႆႉၶၢဝ်းယၢမ်းသေၵေႃႈ မႃးတူၺ်းၶၢဝ်ႇငၢဝ်း တီႈၶႃႈလၢတ်ႈၼႄၵႂႃႇၼႆၶႃႈၼေႃႈ။ မႃးပိုၼ်ၽႄႈပၼ်ပီႈၼွင်ႉၶႃႈၼႆၶႃႈၼေႃႈ။ တီႈဝႆႉၶၢဝ်းယၢမ်းသေ မႃးတူၺ်းဝီႇတီႇဢူဝ်ႇၶႃႈႁဝ်းၼႆၶႃႈၼေႃႈ။ ၽၢၵ်ႇတိတ်းတၢမ်းၶျွင်ႈယူႇထုပ်ႉၶႃႈဢိတ်းၼိုင်ႈၼႆၶႃႈၼေႃႈ။ ပေႃးဝႃႈပႆႇလႆႈတိတ်းတၢမ်းၼႆၶႃႈၼေႃႈ။ ဢမ်ႇၼၼ်ၵေႃႈ တီႈတၢင်းၽဵတ်ႉၾဵတ်ႉပုၵ်ႉၶႃႈၵေႃႈလႆႈၼႆၶႃႈၼေႃႈ။ ယိၼ်းၸူမ်းပီႈၼွင်ႉၶႃႈ ၵူႈၵူႈၵေႃႉၶႃႈ။ ပေႃးပီႈၼွင်ႉၶႃႈ ၶဝ်ႈမႃးႁဵၼ်းလိၵ်ႈထႆးၼႆၵေႃႈ ႁဝ်းၶႃႈၸင်ႇၵွႆႈႁူပ်ႉထူပ်းၵၼ်ၼႂ်းလၢႆးၵုမ်ႇၼႆၶႃႈၼေႃႈ။ မႂ်ႇသုင်ၶႃႈ။